မႂ်ႇသုင်ၶႃႈ။ ၶႃႈမႃးၽႅဝ်ဝႆႉ တီႈဝၢၼ်ႈတႆးဢွၼ်ႇႁဝ်း ဝၢၼ်ႈၼိုင်ႈၶႃႈ။ မီးသၽႃႇဝ မီးတၢင်းၵတ်းယဵၼ် မီးတၢင်းႁၢင်ႈလီၶႃႈၼေႃႈ။ ဝၢၼ်ႈၼႆႉပဵၼ်ဝၢၼ်ႈႁိၼ်ၼႆၶႃႈဝႃႈၼေႃႈ၊ ဝၢၼ်ႈႁိၼ်လူင် ဝၢၼ်ႈႁိၼ်ဢွၼ်ႇၼႆၶႃႈ။ ပဵၼ်ဢိူင်ႇမိူင်းယႃႉ ၸႄႈဝဵင်းၵူတ်ႉၶၢႆၼႆၶႃႈၼေႃႈ။ လုၵ်ႉလႃႈသဵဝ်ႈမႃးထိုင်ၵူတ်ႉၶၢႆ မႃးၽႄတီႈၵူတ်ႉၶၢႆၵေႃႈလႆႈၶႃႈ၊ မႃးတၢင်းမိူင်းၸီးတၢင်းၼႆႉၶႃႈၼေႃႈ။ ဢိူင်ႇမိူင်းယႃႉၶႃႈၼေႃႈ၊ တီႈၶႃႈယူႇၼႆႉ ပဵၼ်ဢိူင်ႇမိူင်းယႃႉၼႆ လွႆၵေႃႈသုင်ၼေႃႈၶႃႈၼေႃႈ၊ ထိူၼ်ႇၵေႃႈလိုၵ်ႉ ၶေးၼမ်ႉၵေႃႈၶႅမ်ႉၼႆၶႃႈ။ ၶေးၼမ်ႉၼႆႉ ပဵၼ်ၶေးၼမ်ႉမူၺ်ၼႆၶႃႈ၊ ၼမ်ႉမူၺ်။ ၼမ်ႉမူၺ်ၼႆႉ မၼ်းမီးလွင်ႈလၢၵ်ႇလၢႆးဢီႈသင်ၶႃႈလႃႇၼႆ မီးမၢၵ်ႇႁိၼ်ႁူၺ်ႇယႂ်ႇႁူၺ်ႇလူင်ၶႃႈၼေႃႈ။ ၵူၺ်းၵႃႈဝႃႈ ဢၼ်လၢၵ်ႇလၢႆးႁႅင်းၼႃႇၼႆႉ ပဵၼ်ပႃၶႃႈၼေႃႈ၊ ပႃလိူင်ႇလိူင်ႇၵမ်းလဵဝ်ၶႃႈ၊ ပႃမုင်းတူဝ်ယႂ်ႇတူဝ်လူင်ၶႃႈ၊ မီးႁူဝ်ပၢၵ်ႇမၼ်းၼမ်ၼမ်ၵမ်းလဵဝ်ၶႃႈၼေႃႈ။ ပႃမုင်းၼႆႉ ၵူၼ်းဝၢၼ်ႈၼႆႉသမ်ႉ ဢမ်ႇၵိၼ် ဢမ်ႇယႃႉ ဢမ်ႇႁႅမ်မၼ်းၼႆၶႃႈ။ ယဝ်ႉပဵၼ်သၽႃႇဝ ၾိင်ႈထုင်းႁၢင်ႈလီတႄႉတႄႉ တီႈပႃမုင်းယူႇၼႆႉ ၼႆၶႃႈ လႆႈၵၼ်လီ ပီႈၼွင်ႉၶဝ်ၼေႃႈ။ ၸွမ်းၶႃႈမႃးတူၺ်းၶႃႈၼေႃႈ။ တၢင်းႁၢင်ႈလီ ၶေးၼမ်ႉမူၺ် လႄႈ တၢင်းပႃမုင်း မီးတင်းၼမ်ၼႆ ၶႃႈလႆႈမႃးၼႄ ပီႈၼွင်ႉၶဝ် ၸွမ်းမႃးၶႃႈၼေႃႈ။ သိၵ်ႉၶိၵ်ႉပၢၼ်ဢွၼ်ႇ တႄႇၶိုၼ်ႈပဵၼ်သၢဝ်မႃး ၽွင်းဢႃႇယုလႆႈ 16 ၶူပ်ႇ ဝႆႉၸူးမိူၼ်ၼင်ႇ မွၵ်ႇႁွမ်လႄႈၽိုင်ႈမႅင်း ပၢၼ်တႄႇၶိုၼ်ႈတိုၵ်းမႅၼ်ႈၽွင်းလူၼ်ႉ ၸွင်ႇမႂ်းသမ်ႉႁူႉလွင်ႈ ႁၼ်ၽၢႆႇဢၼ်တေမေႃပဵၼ်မႃးတၢင်းၼႃႈ ပေႉသိူဝ်းလူၼ်ႉပူၼ်ႉလိူဝ်ဝႃႈ လီလၵ်းလႅမ်သႅမ်ၵႃႈ။ ၼၢင်းယိင်းၼႆႉမိူၼ် မွၵ်ႇႁၢင်ႈလီတႃၵူၺ်း ၸၢင်ႈလူၼ်ႉငၢႆႈၼႃႇသင်လူမ်းပဝ်ႇ။ တူၺ်းၶႃႈလူး လီသိူဝ်းၸႂ်တႄႉၶႃႈယဝ်ႉ ၵတ်းယဵၼ်လီတႄႉၶႃႈ တီႈၼႆႈၶႃႈၼေႃႈ။ မၢၵ်ႇႁိၼ်ၼႆႉ လိူင်ႇတႄႉၶႃႈ တီႈၼႆႈ မၢၵ်ႇႁိၼ်ၼႆႉ ႁူဝ်ယႂ်ႇႁူဝ်လူင်ၶႃႈၼေႃႈ။ မၢၵ်ႇႁိၼ်ၼႆႉၼႆႉ ၵူၼ်းဝၢၼ်ႈၼႆႉ ဢဝ်ၶပ်ႉ ဢဝ်ႁဵတ်းႁူဝ်ႉဢုတ်ႇပိူၼ်ႈၶႃႈ။ ဢေႃႈၶႃႈ ဢၼ်လႆႈႁၼ်ယူႇယၢမ်းတေႃႈလဵဝ်ၼႆႉ ပဵၼ်ဝၢၼ်ႈႁိၼ်လူင်ၼႆၶႃႈၼေႃႈ၊ ဝၢၼ်ႈႁိၼ်လူင်။ ပေႃးဝႃႈၽၢႆႇၼႂ်းၼမ်ႉ ၽၢႆႇၼႂ်းၼမ်ႉသမ်ႉပဵၼ်ဝၢၼ်ႈႁိၼ်ဢွၼ်ႇၼႆၶႃႈၼေႃႈ။ ပေႃးဝႃႈယူႇတီႈၼႆႈတူၺ်း တေဢမ်ႇႁၼ်ဝၢၼ်ႈၶႃႈ၊ တေပဵၼ်ပႃႇမႆႉႁႄႉဝႆႉၼႆၶႃႈ၊ မီးဝၢၼ်ႈႁိၼ်ဢွၼ်ႇၼႆၶႃႈၼေႃႈ။ ဝၢၼ်ႈႁိၼ်လူင်လႄႈတင်းဝၢၼ်ႈႁိၼ်ဢွၼ်ႇၼႆႉ သမ်ႉမီးသၢႆၼမ်ႉမူၺ်ၼေႃႈ၊ ႁႂ်ႈပဵၼ်ၼမ်ႉမူၺ် ၶႅၼ်ႈဝႆႉၼႆၶႃႈ။ ဢၼ်လႆႈႁၼ်ယူႇတေႃႈလဵဝ်ၼႆႉ ႁဵတ်းၶူဝ်ၶႃႈၼေႃႈ၊ ၼၼ်ႉၵေႃႈပဵၼ် ပိင်ႇၺႃႇပၢႆးဝူၼ်ႉ ပီႈၼွင်ႉတႆးမိူင်းၼွၵ်ႈၶဝ် ဢၼ်ၼိုင်ႈၼႆၶႃႈၼေႃႈ၊ ပဵၼ်ဢၼ်လီယွင်ႈယေႃးတႄႉၶႃႈ။ ႁဵတ်းၶူဝ်ၼႆႉ ၵႂႃႇၽၢၵ်ႇပုၼ်ႉၼမ်ႉၼႆ ပုၼ်ႈတႃႇပီႈၼွင်ႉဝၢၼ်ႈႁိၼ်ဢွၼ်ႇၶဝ် တေမႃးငၢႆႈလူမ်ၸႂ်ၼၼ်ႉၼႆ တိုၵ်ႉႁဵတ်းၶူဝ်ဝႆႉယူႇၼႆၶႃႈၼေႃႈ။ ဢေႃႈ တူၺ်းလူးၶႃႈ၊ ၼမ်ႉၼႆႉတႄႉ ဢမ်ႇလိုၵ်ႉၶႃႈၼေႃႈ၊ ၼမ်ႉၼႆႉတေမီးပဵင်းယူႇတီႈၶႃလူင်ၶႃႈၼႆၶႃႈ၊ ႁၼ်ယူႇၶႃႈၼေႃႈ။ ၵူၺ်းၵႃႈဝႃႈ ၼႂ်းၼမ်ႉၼႆႉၼႆ ပႃၼႆႉ တူဝ်ယႂ်ႇတူဝ်လူင်ၶႃႈ၊ ပဵၼ်ပႃမုင်းလူင်ၼႆ၊ ပႃမုင်းလူင်လၢႆလၢႆၶႃႈ ၼႂ်းၼမ်ႉၼႆႉ။ ၼႂ်းၼမ်ႉၼႆႉၼႆ ပႃမုင်းၼႆႉ တူဝ်ယႂ်ႇၶႃႈႁိုဝ်ၼႆ ၵမ်းၶႃႈတေဢွၼ်ၵၼ်ၼႆၶႃႈၼေႃႈ။ ပႃမုင်းၼႂ်းၼမ်ႉၼႆႉၼႆ ပဵၼ်မိူၼ်တင်းမီးပႃမုင်းၶမ်းၼႆၶႃႈ ယိၼ်းဝႃႈ။ ၵူၼ်းဝၢၼ်ႈၼၼ်ႉၼႆ ၽႂ်ၵေႃႈဢမ်ႇယႃႉ ဢမ်ႇႁႅမ် ဢမ်ႇၵိၼ်ၶဝ်ၼႆၶႃႈ၊ ၼႂ်းၼမ်ႉၶေးၼႆႉၶႃႈၼေႃႈ။ ၼမ်ႉၶေးၼမ်ႉမူၺ်ၼႆၶႃႈ တီႈၼၼ်ႈလႄႈ တီႈၸိုဝ်ႈ တူၺ်းၶႃႈၼေႃႈ။ လုင်းႁဝ်းၼႆႉၼႆ ပႅၵ်ႉသမ်ႉဝႃႈ မိုဝ်းလႆႈပုတ်းၶၢတ်ႇၵႂႃႇၽၢႆႇၼိုင်ႈယဝ်ႉၼႆ သေတႃႉၵေႃႈ မၢၵ်ႇႁူဝ်ၸႂ်လႄႈ တိုၼ်းၵႅၼ်ႇၶႅင်ဝႆႉယူႇၼႆၶႃႈ။ ပႅၵ်ႉသမ်ႉဝႃႈ မိုဝ်းယွမ်းၵႂႃႇၽၢႆႇၼိုင်ႈၵေႃႈ မၢၵ်ႇႁူဝ်ၸႂ်လႄႈ တိုၼ်းဢမ်ႇယွမ်း ပုၼ်ႈတႃႇၼႂ်းဝၢၼ်ႈၼႂ်းသူၼ် တိုၼ်းၸွႆႈတဵမ်ထူၼ်ႈယူႇၼႆၶႃႈၼေႃႈ။ ဢေႃႈၶႃႈ ယွင်ႈယေႃးတႄႉၶႃႈယဝ်ႉ။ ဢေႃႈၶႃႈ မုင်ႈတူၺ်းၶႃႈလူးၼေႃႈ၊ သႃႇယႃႇၸႂ်တူၺ်းၶႃႈၼေႃႈ။ ၼႂ်းၼမ်ႉၼႆႉၼႆႉ ပႃလိူင်ႇပေၸႂ်ၶႃႈၼေႃႈ။ ၵမ်းလဵဝ် ဢွၼ်ၵႂႃႇတူၺ်းၸမ်ၸမ်ၶႃႈ။ လုၵ်ႈဢွၼ်ႇဢၼ်လဵၼ်ႈၼမ်ႉၸိူဝ်းၼႆႉၼႆႉ ပႃၼႆႉ လႅၼ်ႈၸွမ်းၶႃၶဝ်ၶႃႈၼႃႇ၊ လႅၼ်ႈၸွမ်းတိၼ်ၶဝ် ပေၸႂ်ၶႃႈၼႃႇၼေႃႈ။ ပႃၸိူဝ်းၼႆႉၼႆႉၵေႃႈ တိုၼ်းဢမ်ႇၵူဝ်လုၵ်ႈဢွၼ်ႇၸိူဝ်းၼႆႉၼႆၶႃႈ။ တူၺ်းၶႃႈလူးၼေႃႈ၊ လုၵ်ႈဢွၼ်ႇၸိူဝ်းၼႆႉ လဵၼ်ႈၼမ်ႉ ဢူဝ်း လႅပ်ႈပျေႃႇၼႃႇၶႃႈ။ တင်းပႃမုင်း ပႃၼႂ်းလူင်သေ တႂ်ႈၼမ်ႉၼၼ်ႉ ပေႃးလူၺ်ႈၶဵင်ႇၶႃႈၼေႃႈ။ လုၵ်ႈဢွၼ်ႇၸိူဝ်းၼႆႉၵေႃႈ လဵၼ်ႈၼမ်ႉၼႆႉ ဢူဝ်း မၢင်ၵမ်းမႃးၵေႃႈ သင်ပဵၼ်လႆႈ သင်ၶၢဝ်းယၢမ်းႁူၼ်လင်လႆႈၼႆ တႃႇလီၶႂ်ႈၶိုၼ်းမိူဝ်းပဵၼ်လုၵ်ႈဢွၼ်ႇသေ ၵႅပ်ႉၼႃႇၶႃႈၼေႃႈ။ ဢေႃႈ လီၶွႆႈၶဝ်တူၺ်းၶႃႈၼေႃႈ။ ပေႃးဝႃႈလႆႈမႃးႁၼ်ၸိူင်ႉၼႆ လီၶုၵ်းၸႂ်လႆႈၶိုၼ်း။ မိူဝ်ႈႁဝ်းလဵၵ်ႉ မိူဝ်ႈႁဝ်းယူႇမိူင်းၼွၵ်ႈၼၼ်ႉၼႆၵေႃႈ ဢဵၼ်ၼမ်ႉမိူၼ်လွၼ်ႉၸိူင်ႉၼႆၶႃႈၼေႃႈ။ ပႃႇမူင်းလူင်ၸိူဝ်းၼႆႉၼႆ သင်ဝႃႈ ပီႈၼွင်ႉၶႅၵ်ႇၶဝ်မႃးလႄႇ တီႈဝတ်ႉတီႈၵျွင်းတီႈဝႃးၼႆႉၼႆၶႃႈၼေႃႈ၊ ပေႃးပီႈၼွင်ႉၶႅၵ်ႇမႃးမုင်ႈတူၺ်းၶဝ် တီႈၽင်ႇၼမ်ႉၼႆႉၼႆ ၶဝ်ဢွၼ်ၵၼ်မႃးႁပ်ႉႁူမ်ၸူမ်းတွၼ်ႈၶႃႈၼေႃႈ။ ၶဝ်မႃးပႂ်ႉႁပ်ႉပီႈၼွင်ႉၶႅၵ်ႇႁိုဝ် ဢမ်ႇၼၼ်ၵေႃႈ ပႂ်ႉမႃးယွၼ်းၵိၼ်ၼင်ႈၵိၼ်ၼႆတႄႉၵေႃႈ ဢမ်ႇႁူႉၼေႃႈ။ ဢေႃႈ ပေႃးဝႃႈပီႈၼွင်ႉၶႅၵ်ႇသမ်ႉမႃးလႄႇၼႆ ပီႈၼွင်ႉၶႅၵ်ႇသမ်ႉဢွၼ်ၵၼ်သိုဝ်ႉတၢင်းၵိၼ်တၢင်းယႅမ်ႉၶႃႈၼႃႇ၊ ၸဵမ်ၶဝ်ႈမုၼ်း ၸဵမ်မၢၵ်ႇမႆႉ ၸဵမ်တၢင်းၵိၼ်ၵူႈမဵဝ်းမဵဝ်းၼႆႉ လဵင်ႉသင်ၵေႃႈ ၶဝ်ၵိၼ်ၶႃႈ။ ပႃၸိူဝ်းၼႆႉ ၶဝ်ဢွၼ်ၵၼ်မႃးၸူမ်းပႂ်ႉသေ မႃးပႂ်ႉၵိၼ်တၢင်းၵိၼ်ၶႅၵ်ႇတီႈလဵင်ႉၼႆၶႃႈၼေႃႈ။ တူၺ်းၶႃႈၼေႃႈ။ ဢူး ၼမ်ဝႃႈၼမ်ၶႃႈၼေႃႈ။ ပေႃးဝႃႈ ၵူၼ်းၸိူဝ်းဢၼ်ပႃးဝႃႇသၼႃႇ ဝဵတ်းပႃႁႃပႃၼႆႉ ပေႃးမႃးႁၼ်ၸိူင်ႉၼႆတႄႉ ၸႂ်လႆႈတဵၼ်ႈတဵၼ်ႈတႄႉၶႃႈၼေႃႈ။ ဢူး ၼမ်ဝႃႈၼမ်ၶႃႈၼေႃႈ။ ဢေႃႈၶႃႈၼေႃႈ လႆႈႁၼ်ဢေႃႈၶႃႈၼေႃႈ။ ၵမ်းၼႆႉၼႆႉ ပႃၼႆႉမၼ်းၼမ်တႄႉတႄႉၶႃႈ ၼႂ်းၶႄႇၼမ်ႉမူၺ်ၼႆႉၶႃႈၼေႃႈ။ ပႃၼႆႉမၼ်းမီးၸဵမ်မိူဝ်ႈ AD ၼေႃႈ ၸဵမ်မိူဝ်ႈပီ AD 1600 ပီပုၼ်ႉၶႃႈၼေႃႈ။ တီႈၼႆႈၼႆႉၼႆႉ မိူဝ်ႈတၢင်းၼႆႉ ၶႃႈတေယွၼ်းလၢတ်ႈၼႄ ပိုၼ်းၵႅပ်ႈမၼ်းဢိတ်းၼိုင်ႈၶႃႈၼေႃႈ။ မိူဝ်ႈတၢင်းၼႆႉ မီးၶူးဝႃးၸဝ်ႈမျၢတ်ႈပႃးၼိုင်ႈ မၼ်းယူႇတၢင်းမိူင်းတိင်ႇၼႆၶႃႈ၊ ယူႇတၢင်းမိူင်းတိင်ႇသေ မၼ်းတွင်ႇဢထိၵ်ႉထၢၼ်ႇ မၼ်းဢထိၵ်ႉထၢၼ်ႇသေ မၼ်းပွႆႇႁူင်းၾႆး။ ႁူင်းၾႆးၼႆႉ မၼ်းပဵၼ်မီးပူင်းပႅၼ်ႇၶႃႈၼေႃႈ၊ ပဵၼ်ၵႂၢမ်းမၢၼ်ႈ မီးပူင်းပႅၼ်ႇ။ မၼ်းတွင်ႇဢထိၵ်ႉထၢၼ်ႇႁူင်းၾႆးသေ ပွႆႇႁူင်းၾႆး သူးတွင်းဝႃႈ ၵႂႃႇတူၵ်းတီႈဝၢၼ်ႈမိူင်းလႂ်ၵေႃႈ မၼ်းတေၵႂႃႇၼင်ႈၵျွင်းတီႈၼၼ်ႈ တေၵႂႃႇပိုၼ်ၽႄႈသႃႇသၼႃႇတီႈၼၼ်ႈၼႆ မၼ်းဢထိၵ်ႉထၢၼ်ႇသေ မၼ်းပွႆႇႁူင်းၾႆး။ မၼ်းပွႆႇႁူင်းၾႆးယဝ်ႉၼႆၵေႃႈ ယၢမ်းၼၼ်ႉၼႆ ႁူင်းၾႆးၸင်ႇၵွႆႈမႃးတူၵ်းတီႈဢိူင်ႇဝၢၼ်ႈၼႆႉၶႃႈၼေႃႈ၊ ဝၢၼ်ႈႁိၼ်လူင်ၼႆၶႃႈ။ တႃႇၶုၼ်ၼႆႉ ပဵၼ်ဝၢၼ်ႈႁိၼ်ဢွၼ်ႇၼႆၶႃႈ။ မႃးတူၵ်းတီႈဝၢၼ်ႈၼႆႉသေလႄႈ မၼ်းၸဝ်ႈၸင်ႇၵွႆႈၸႂႃႉမႃးတီႈဝၢၼ်ႈၼႆႉ မႃးၼင်ႈတီႈၵျွင်းၼႆႉၼႆၶႃႈ။ မိူဝ်ႈယၢမ်းၼင်ႇၼၼ်ၼႆႉ မၼ်းၸဝ်ႈၸင်ႇၵွႆႈ ၵႆႉဢဝ်မၢၵ်ႇမႆႉ ၶဝ်ႈမုၼ်းၶဝ်ႈပွင်းမႃးလဵင်ႉပႃၸိူဝ်းၼႆႉၼေႃႈ၊ ပႃမုင်းၸိူဝ်းၼႆႉ ပႃမုင်းၸိူဝ်းၼႆႉၵေႃႈ တိုၼ်းငႄႈဝႆႉ ၸဵမ်မိူဝ်ႈၼၼ်ႉၶႃႈ ၸဵမ်မိူဝ်ႈ 1600 ပီပုၼ်ႉၶႃႈ။ ပႃမုင်းၸိူဝ်းၼႆႉၵေႃႈ တိုၼ်းငႄႈဝႆႉ ၸဵမ်ယၢမ်းၼၼ်ႉၶႃႈၼေႃႈ။ ၸဝ်ႈပႃးၼၼ်ႉၼႆႉ ၸင်ႇၵွႆႈဢဝ်ၶမ်းၼေႃႈ ဢဝ်ၶမ်းမႃးတဵၵ်းႁူဝ်ပႃမုင်းတူဝ်ၼိုင်ႈၶႃႈဢႃႈ။ မၼ်းၸင်ႇပွႆႇၶိုၼ်းပႃမုင်းၼၼ်ႉၼႆ ပႃမုင်းၼၼ်ႉ ၸင်ႇၽွင်ႈတႆးၵေႃႉမၼ်းမႃးၼိုင်ႈၶႅၼ်းၼမ်ၶႃႈဢႃႈ ယၢမ်းၼၼ်ႉ။ တေႃႇထိုင်ယၢမ်းတေႃႈလဵဝ်ၶႃႈၼေႃႈ ပႃမုင်းၼၼ်ႉ မီးတင်းၼမ်ၶႃႈ တီႈၼႆႈၼႆႉ။ ယဝ်ႉၵေႃႈ ပႃမုင်းၸိူဝ်းၼႆႉ ဢမ်ႇပၢႆႈၵႂႃႇတၢင်းလႂ်ၶႃႈ၊ ယူႇဝႆႉတီႈၼႂ်းၶႄႇၼမ်ႉဢွၼ်ႇၼႆႉၵူၺ်း။ တၢင်းၼိူဝ်ၵေႃႈ မၼ်းဢမ်ႇၶိုၼ်ႈ၊ တၢင်းတႂ်ႈၵေႃႈ မၼ်းဢမ်ႇလူင်းၶႃႈ၊ ယဝ်ႉၵေႃႈ မၼ်းဢမ်ႇယဵၼ်ႁႄႉသင်ၶႃႈ။ သင်ဝႃႈထိုင်ၶၢဝ်းၽူၼ်မႃးၼႆ သင်ဝႃႈထိုင်ၶၢဝ်းၽူၼ်မႃး ၼမ်ႉၼွင်း ၼမ်ႉၶုၼ်ႇမႃးတၢၼ်ႇလႂ်ၵေႃႈ ပႃၸိူဝ်းၼႆႉ ၶဝ်တေဢမ်ႇပၢႆႈၶႃႈ။ ၶဝ်ၵေႃႈယူႇတီႈလႂ်ၵေႃႈ ဢမ်ႇႁူႉယၢမ်းၼၼ်ႉ။ ပေႃးထိုင်ၶၢဝ်းၽူၼ်မႃးၼႆ ၽႂ်ၵေႃႈဢမ်ႇႁၼ်ၶဝ်။ ၼမ်ႉၵေႃႈ မၼ်းတေသုင်မႃးႁႅင်းႁႅင်း၊ ၼမ်ႉၵေႃႈတေၼွင်း ၼမ်ႉၵေႃႈတေယႂ်ႇၶႃႈ။ ၶႄႇၼမ်ႉမူၺ်ၼႆႉၶႃႈၼေႃႈ။ ယဝ်ႉၵေႃႈ မၼ်းဢမ်ႇမီးႁူး ဢမ်ႇမီးထမ်ႈ ဢမ်ႇမီးငိူပ်ႇတီႈလႂ်ၶႃႈဝႃႈၼေႃႈ။ ၵူၼ်းဝၢၼ်ႈၶဝ်ဝႃႈ ပႃၸိူဝ်းၼႆႉ ၶဝ်ၵေႃႈပၢႆႈယူႇတီႈလႂ် ဢမ်ႇႁူႉယၢမ်းၼၼ်ႉ။ ပေႃးဝႃႈထိုင်လိူၼ် 11 လိူၼ် 12 မႃးၼႆ ပေႃးၼမ်ႉသႂ် ၼမ်ႉယုပ်ႈယွမ်းမႃးၼႆ ပႃၼႆႉ ၶိုၼ်းပဵၼ်မႃးယူႇၸိူင်ႉၼႆ ၶိုၼ်းပဵၼ်ၵႂႃႇဝႃႈ ၵူၼ်းဝၢၼ်ႈၶဝ်တီႈၼႆႈ တႄႉယုမ်ႇယမ်ဝႃႈ တေမီးၽီလီ ၽီၸဝ်ႈၽီမႄႈၶဝ်ၸဝ်ႈ ၽီပႂ်ႉၵၢၼ်ပႂ်ႉၵျွင်း ၽီပႂ်ႉႁူၺ်ႈပႂ်ႉလွႆ ၽီပႂ်ႉသႃႇသၼႃႇ ၸွႆႈတူၺ်းဝႆႉၼႆၶႃႈ။ ပႃၼႆႉ ၸင်ႇလႆႈဝႃႈပဵၼ် ဢမ်ႇၸႂ်ႈပႃၵူၼ်းလဵင်ႉၶႃႈၼေႃႈ၊ ပဵၼ်ပႃၽီလဵင်ႉၼႆၶႃႈ။ ၵူၼ်းဝၢၼ်ႈၶဝ် ယုမ်ႇယမ်ဝႃႈၸိူင်ႉၼႆ။ ယဝ်ႉၵေႃႈ ၽႂ်ၵေႃႈ ဢမ်ႇယၢမ်ႈၵဝ်းၶဝ် ဢမ်ႇႁႅမ်ၵိၼ်ၶဝ်ၼႆၶႃႈ။ ပႃတီႈၼႆႈ ယူႇဝႆႉၼႆ မၼ်းဢမ်ႇပၼ်ၽေးသင်ၶႃႈ၊ ဢမ်ႇပၼ်ၽေးၵူၼ်းသင်။ လူၺ်ႈၵေႃႈ ၶဝ်လုၺ်းလုၺ်းမႃး တင်းမူတ်း လုၺ်းလုၺ်းမႃးလႆႈၶႃႈၼေႃႈ။ ပႃၸိူဝ်းၵေႃႈ ယူႇဝႆႉၼႆၶႃႈၼေႃႈ။ မၼ်းမီးသၽႃႇဝ ၵိုၵ်းသၽႃႇဝ ႁၢင်ႈလီတႄႉတႄႉၶႃႈ တီႈၼႆႈၶႃႈၼေႃႈ။ ၶႃႈၵေႃႈ လႆႈမႃးထိုင်တီႈဝၢၼ်ႈႁိၼ်လူင် ဝၢၼ်ႈႁိၼ်ဢွၼ်ႇ တီႈၼႆႈၼႆႉ မီးတၢင်းသိူဝ်းၸႂ်တႄႉတႄႉၶႃႈ။ ယဝ်ႉၵေႃႈ လႆႈႁၼ်သၽႃႇဝမိူင်းတႆးၼႆႉ မၼ်းပဵၼ်ဢၼ်လီဢၢမ်း ပဵၼ်ဢၼ်လီယွင်ႈယေႃး ပဵၼ်ဢၼ်လီမၢႆလီတွင်းဝႆႉတႄႉတႄႉၶႃႈၼေႃႈ။ ဢေႃႈ ၶႃႈတေလူင်းၼႄၶႃႈ ၼႂ်းၼမ်ႉၼႆႉၼေႃႈ၊ မၼ်းတေဢမ်ႇလဵၵ်ႉၶႃႈ။ ၶႃႈတေလူင်းၼႄၶႃႈ၊ ၶႃႈတေဝူတ်ႈတူၼ်တႆးၶႃႈ လူင်းၼႄၶႃႈၼေႃႈ၊ ပႂ်ႉတူၺ်းၶႃႈၼေႃႈ။